ၶၢဝ်ႇ ၸုမ်းသိုၵ်းၵူဝ်းၵၢင်ႉ MNDAA ဢဝ်ဢဵၼ်ႁႅင်းသိုၵ်းတင်းၼမ်သေ ပိုတ်ႇပၢင်တိုၵ်းၸူးသိုၵ်းလွႆ TNLA တီႈၼႂ်းၸႄႈဝဵင်းၵူတ်ႉၶၢႆ မၢၵ်ႇတူၵ်းသႂ်ႇႁိူၼ်းယေး ဢဝ်ၾႆးလုၵ်ႉမႆႈ။ ဝၼ်းထီႉ 14 3 လိူၼ် ပီ 2026 မိူဝ်ႈၼႆႉ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လႄႈတင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ပဵၼ်ပၢင်တိုၵ်းၵၼ်လႆႈတီႈၼႂ်းၸႄႈဝဵင်းၵူတ်ႉၶၢႆ ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇ မၢၵ်ႇတူၵ်းသႂ်ႇၼႂ်းဝၢၼ်ႈၼႂ်းဝဵင်း မီးၵူၼ်းတိူဝ်ႉမၢတ်ႇၸဵပ်း ႁိူၼ်းယေးလူႉၵွႆလၢႆလင်ၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈလၢတ်ႈၵႂႃႇတီႈသိုဝ်ႇၶၢဝ်ႇၶဝ်ဝႃႈ တႄႇၸဵမ်မိူဝ်ႈၵၢင်ၼႂ်ၸဝ်ႉ ၽၢႆႇတပ်ႉသိုၵ်းၵူဝ်းၵၢင်ႉ ဢဝ်မၢၵ်ႇလူင်မၢၵ်ႇဢွၼ်ႇ ဢိၵ်ႇတင်းတရူၼ်း ယိုဝ်းသႂ်ႇပၢင်သဝ်းတပ်ႉသိုၵ်းလွႆ ဢမ်ႇယွမ်းႁူၵ်းတီႈ ဢၼ်မီးတီႈၸႄႈဝဵင်းၵူတ်ႉၶၢႆ ဢိၵ်ႇတင်းမၢၼ်ႈပဵင်း ၼမ်ႉၽၵ်းၵႃ မိူင်းၸီး တႃႈမိူင်းငႄး မေႃႇႁၢၼ် ၸဵမ်ၸိူဝ်းၼႆႉၼႆယဝ်ႉ။ မၢၵ်ႇလူင်တူၵ်းသႂ်ႇၼႂ်းဝဵင်းၵူတ်ႉၶၢႆလႄႈ မီးၵူၼ်းလႆႈတိူဝ်ႉမၢတ်ႇၸဵပ်း ႁိူၼ်းယေးၵေႃႈပဵၼ်ၾႆးလုၵ်ႉမႆႈဝႆႉဢေႃႈ။ သိုၵ်းၵူဝ်းၵၢင်ႉၶဝ်ၼႆႉ ပိုတ်ႇၼႃႈသိုၵ်းသီႇတီႈ ၽွမ်ႉၵၼ်တိုၵ်းယၢမ်းလဵဝ်ၵၼ်လႄႈ ငဝ်းလၢႆးဢၢပ်ႈတေႁၢဝ်ႈႁႅင်းမႃးဢေႃႈ။ မိူဝ်ႈၽွင်းသိုၵ်းၵူဝ်းၵၢင်ႉမႃးၽႅဝ်တီႈဝဵင်းၵူတ်ႉၶၢႆၼၼ်ႉ ယၢမ်းမိူဝ်ႈလုၵ်ႈႁဵၼ်းၸၼ်ႉၵဝ်ႈၶဝ် မီးတီႈပၢင်တွပ်ႇလိၵ်ႈယူႇလႄႈ လႆႈၵိုတ်းယင်ႉပႅတ်ႈၼႆယဝ်ႉ။ တီႈဝၢၼ်ႈၼမ်ႉၽၵ်းၵႃၼႆႉၵေႃႈ သိုၵ်းၵူဝ်းၵၢင်ႉ ဢဝ်တရူၼ်းပွႆႇမၢၵ်ႇသႂ်ႇတီႈလုမ်းၽွင်းငမ်းသိုၵ်းလွႆ တိူဝ်ႉၺႃးပႃးႁိူၼ်းၵူၼ်းမိူင်းလင်ၼိုင်ႈ ဢၼ်မီးၽၢႆႇၼိူဝ်လုမ်းလႄႈ ဢဝ်ၾႆးမႆႈႁိူၼ်းသေ ၸၢႆးၵေႃႉၼိုင်ႈလႆႈတိူဝ်ႉမၢတ်ႇၸဵပ်းၵႂႃႇဝႃႈၼႆ။ လိူဝ်သေၼၼ်ႉၵေႃႈ သိုၵ်းၵူဝ်းၵၢင်ႉၶဝ် တီႉၺွပ်းဝႆႉ ၸဝ်ႈၼႃႈတီႈၽၢႆႇၵဵပ်းၶွၼ်ႇလႄႈ ၽၢႆႇႁူမ်ႇလူမ်ႈတပ်ႉသိုၵ်းလွႆ တီႈပၢင်ၵႃႉၵုၼ်ၸိၼ်းသၼ်းၸေႃႉ လႄႈတင်း 105 လၵ်း ဢၼ်မီးတီႈႁိမ်းမူႇၸေႊ တီႈဢၼ်တပ်ႉသိုၵ်းဢူၺ်းလီသၢမ်ၸုမ်း ႁူမ်ႈၵၼ်ၵုမ်းၵမ်ဝႆႉၼၼ်ႉၼႆယဝ်ႉ။ ၶူဝ်ဢီႇၼႆႉ ဢၼ်မီးၼႂ်းဝူင်ႈၵၢင်ၼႃႈလိၼ်သိုၵ်းလွႆလႄႈ သိုၵ်းၵူဝ်းၵၢင်ႉၵုမ်းထိင်းဝႆႉၼၼ်ႉၵေႃႈ ၽၢႆႇတပ်ႉသိုၵ်းၵူဝ်းၵၢင်ႉ ႁပ်ႉဢိုတ်းပႅတ်ႈလႄႈ ဢမ်ႇၸၢင်ႈၵႂႃႇမႃးလႆႈယဝ်ႉ။ ၵႃးလူင်ၵႃးဢွၼ်ႇၵေႃႈ ၵိုတ်းၶမ်ဝႆႉၸွမ်းတၢင်းတင်းၼမ်ဝႃႈၼႆ။ ၵဵဝ်ႇလွင်ႈပၢင်တိုၵ်း ၼႂ်းဝၼ်းထီႉ 14 ၼႆႉသေ ၽၢႆႇတပ်ႉသိုၵ်းၵူဝ်းၵၢင်ႉတႄႉ ဢွၵ်ႇၶေႃႈပိုၼ်ၽၢဝ်ႇဝႃႈ မိူဝ်ႈလိူၼ်ပူၼ်ႉမႃး ဝၼ်းထီႉ 13 2 လိူၼ် ပီ 2026 ၼႆႉ ၽၢႆႇသိုၵ်းလွႆ ၶဝ်ႈၵႂႃႇတီႈလုမ်းၽွင်းငမ်းတပ်ႉသိုၵ်းၵူဝ်းၵၢင်ႉ ဢၼ်မီးတီႈဝဵင်းၵုၼ်လူင်သေ လွၵ်ႇငိူတ်ႈ ႁေႃႈလိုပ်ႈသိုၵ်းၵူဝ်းၵၢင်ႉ လႆႈမၢတ်ႇၸဵပ်းသေပၢႆဢမ်ႇၵႃး ႁိမ်ဢဝ်ၶူဝ်းၶွင်ၵႂႃႇ။ ၽၢႆႇသိုၵ်းၵူဝ်းၵၢင်ႉ ၵပ်းသိုပ်ႇတႃႇတေဢုပ်ႇဢူဝ်းငူပ်ႉငီႉၵၼ်သေတႃႉ ဢမ်ႇလႆႈၵႂၢမ်းတွပ်ႇ။ တေႃႇထိုင်မႃး ဝၼ်းထီႉ 17 2 လိူၼ် ပီ 2026 ပူၼ်ႉမႃးၼႆႉၵေႃႈ သိုၵ်းလွႆပူၼ်ႉပႅၼ်ၶဝ်ႈမႃးၼႂ်းပိုၼ်ႉတီႈ။ ဝၼ်းထီႉ 14 3 လိူၼ် ပီ 2026 သိုၵ်းလွႆတႄႇယိုဝ်းသိုၵ်းၵူဝ်းၵၢင်ႉ ဢၼ်တိုၵ်ႉလဵပ်ႈယၢမ်းလႄႈ သွင်ၽၢႆႇၸင်ႇလႆႈပဵၼ်ပၢင်တိုၵ်းၵၼ်။ ယူႇတီႈသိုၵ်းၵူဝ်းၵၢင်ႉ ဢမ်ႇၶႂ်ႈပဵၼ်ပတိၶၢတ်ႈ ၽိတ်းၵၼ်တင်းတပ်ႉသိုၵ်းဢူၺ်းလီၼင်ႇၵၼ်။ ၵူၺ်းၵႃႈ ပေႃးတုမ်ႉတိူဝ်ႉၵၢၼ်မၢၵ်ႈမီးငဝ်ႈပိုၼ်ႉလႄႈ ၽၢႆႇႁူမ်ႇလူမ်ႈၸိုင် တၵ်းတေလႆႈၵႅတ်ႇၶႄႁႄႉၵင်ႈတူဝ်ၵဝ်ႇၵႂႃႇ ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇၼႄမီးဝႆႉၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ MNDAA ရဲ့ ထိုးစစ်၊ ကွတ်ခိုင်မြို့ထဲ အင်အားအလုံးအရင်း ရောက်လာ၊ တိုက်ပွဲ အပြင်းအထန် ဆက်ဖြစ်။ တအောင်းတပ် TNLA ထိန်းချုပ်ထားတဲ့ ကွတ်ခိုင်မြို့ထဲအထိ ကိုးကန့်တပ် MNDAA ရဲ့ ထိုးစစ် ဝင်ရောက်လာပြီး မြို့ထဲမှာ နှစ်ဖက်တိုက်ပွဲ အပြင်းအထန် ဆက်ဖြစ်နေတယ်လို့ ဒေသခံတွေဆီက သိရပါတယ်။ ကွတ်ခိုင်မြို့ကို ဒီနေ့ မတ်လ 14 ရက် မနက် 10 နာရီဝန်းကျင်မှာ MNDAA က စတင်ထိုးစစ်ဆင်ခဲ့တာဖြစ်ပြီး လက်ရှိမှာတော့ မြို့ထဲအထိ ဝင်ရောက်လာပြီး ဗျူဟာကုန်းကို ဆက်လက်ထိုးစစ်ဆင်နေတယ်လို့ ဒေသခံအမျိုးသားတစ်ဦးက ပြောပါတယ်။ ဆေးရုံနားကော မီးပွိုင့်နားကော ဗျူဟာဘက်ကော အကုန်ရောက်ပြီး လမ်းမကြီးကနေ ဗျူဟာဘက် ဦးတည်ထိုးနေတုန်း။ လက်ရှိမြို့ထဲမှာလည်း ဒရုန်းတွေဝဲနေပြီး TNLA ဘက်က ဒေသခံတွေကို အပြင်မထွက်ခိုင်းဘူး သတိပေးထားတယ်လို့ နောက်ထပ်အမျိုးသားတစ်ဦးက ပြောပါတယ်။ အခုအခြေအနေက ဘယ်လိုပြောရမလဲ၊ မြို့ပေါ်မှာ ဒရုန်းတွေဝဲနေတော့ တအောင်းတပ်က အပြင်မထွက်ခိုင်းဘူး။ အကုန်အိမ်ထဲမှာလဲ။ ကျွန်တော်က လိုင်းသွားသုံးတဲ့နေရာမှာ ပိတ်မိနေ၊ အပြင်ထွက်မရ။ မြို့ထဲက ရပ်ကွက်တချို့မှာ MNDAA ရဲ့ ဒရုန်းဗုံး ကျရောက်ပေါက်ကွဲတာရှိပေမဲ့ လူထိခိုက်မှုအခြေအနေကိုတော့ မသိရသေးပါဘူး။ အလားတူ ညီနောင်မဟာမိတ်သုံးဖွဲ့ ပူးတွဲထိန်းချုပ်ထားတဲ့ မြန်မာ-တရုတ်နယ်စပ် ကျင်စန်းကျော့ဂိတ်မှာလည်း TNLA တပ်သားတွေကို ကိုးကန့်တပ်က အင်အားအများအပြားနဲ့ လာရောက်ဖမ်းဆီးခေါ်ဆောင်သွားခဲ့တယ်လို့ မြေပြင်သတင်းအရင်းအမြစ်တွေက ပြောပါတယ်။